ဢဝ်မိတ်ႈမႃးၸွမ်းလႄႈ မႅင်းမၼ်း မိတ်ႈမႃးၽၼ်းၼႃႇ။ ၼႆႉ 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 ႁူးမၼ်းၼႆႉ ႁူးမႅင်းမၼ်း ၼႆႉၵေႃႈ ၼႆႉၵေႃႈ ပၢႆႈၵွၼ်ႇၼႃႇ ပၢႆႈၵွၼ်ႇၼႃႇ။ ၼႆႉ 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 မီးၼႆႉ မီး မၼ်းတေထၢႆႇႁူပ်ႉႁဵတ်းၼၼ် တီႈဢၢပ်ႇမဵဝ်းၼႆႉ ၵိင်းၸႂ် ၵိင်းၸႂ်ဢႃႈ ၸႃႉ ဢၢႆႈ ၵႃႈၸိုဝ်ႈ ၽၵ်းမႃးလဵင်ႉမဵဝ်းၼႆႉ ပိၼ်ႈတူၵ်း ၶုၼ်လႂ်ၶုၼ်ၼီမဵဝ်းၼႆႉ တူၵ်းသၵ်းၼၢင်း ၼႆႉမၼ်းလႆႈၵႂႃႇၵႃႈ။ တႄႉမႃး ၽၼ်းၼၼ်ႉၵေႃႈ ၽၼ်းၼႆႉၶႃႈ။ ၶွႆႈဝႃႈမၼ်းလႆႈဢဝ်လူင်းၼၼ်ႉ ၼၼ်ႉၼႃႇ။ ဢေႃႈ ၼႆႉ ဢိူၺ်း မႂ်းယႃႇ ဢၼ်ၼႆႉဢူတ်းဝႆႉ ဢၼ်ၼႆႉဢဝ်ဝႆႉႁူးၼၼ်ႉ ယႃႇပေၽူႈမႃးၶီႈၼႃႇ။ ၼႆႉ ၽြႃးဢဵၵ်ႇ မူၼ်ႇၼႆႉ ၽြႃးဢဵၵ်ႇမၼ်း။ ဢၼ်ၼႆႉပဵၼ်ၵူၼ်းပူၵ်းမွၵ်ႈၶဝ်ႈ ၶဝ်ႈ ၵူၼ်းပူၵ်းမွၵ်ႈၶဝ်ႈ ၵူၼ်းၸႂ်ႁႅင်းၶႃႈ။ ၼႆႉ ဢဝ်ၼႆႉၶႃႈ။ ပိူၼ်ႈဝႃႈ ပိူၼ်ႈဝႃႈ တွင်ႈထမ်းငၢၼ်းၼၵ်းယၢင်ႇလဵဝ်ၼႆႉ ႁၢမ်ႈၸႂ်ႁူဝ်ၶိတ်ႉၼႆႉလူး။ မီးဝႃႈၼႆဝႃႈ ပဵၼ်ၵမ်ႇမၵွၼ်းယၢင်ႇလဵဝ်ၼႆႉ ယိပ်းၶူဝ်မုၵ်ႉယၢင်ႇလဵဝ်ၼေႃႈၼႆႉလူး။ ၼႆႉ ၶဝ်ၼႆႉ ၸႂ်ႁူႉလိၵ်ႈၼႆႉ။ ၼႆႉမီးၵႃႈၼႆႉၼႃႇ။ ဢဝ်ၶႃႈ ၼႆႉ ၶႃႈ။ ႁႅင်းၼႃႇၶႃႈ။ မိူဝ်ႈၵႆႈမၼ်းမီးႁႅင်း ၵမ်းၼႆႉမၼ်းမီးၶႅၼ်းၼႃႇ။ ပဵၼ်ၶေႃႈ တုမ်ႇႁူဝ်ၶူဝ်လၢႆး ၶူဝ်လၢႆးၶုတ်းမႅင်းမၼ်းၶႃႈ။ တၢင်း သြႃႇလူင် ပီႈတၢင်းၼိုင်ဢွၵ်ႇၼႆႉ။ သြႃႇလူင် ဝၢင်းဢႃႉ သြႃႇလူင် ဝႃႈပေႃႈ ပီႈၸဝ်ႈ မႃးပုၵ်ႉပုၵ်ႉၵေႃႈ သြႃႇလူင် ပီႈဢႃႉ။ ပႆ ၶႃႈတႄႉ ၶႃႈတႄႉ ၶႃႈပႆ။ ဢဝ်ၸိင်ႇဢဝ်ၸၢင်ႈၶႃႈၼႆႉ တူၺ်းၶႃႈလႃႈ ၶုတ်းမႅင်းမၼ်းၼႆႉ ယႃႇပေဝႃႈမၼ်းၵႃႈၶႃႈလႃႈ ပွင်ႇၸႂ်ပၼ်ၶႃႈလႃႈ။ တူၺ်းၶႃႈၼႆႉ။ ပျႃးဢဝ်လူင်းမႃးၸဝ်ႈမႃး။ ႁိူၺ်း သဵင်မၼ်းပုၵ်ႉပုၵ်ႉဢႃႈ သၼ်ႇၼႆႉ။ ၼႆႉၼႆႉ။ ႁိူၺ်း သဵင်မၼ်းပုၵ်ႉပုၵ်ႉလႃႈ။ ပျႃးလူင်းမႃးလႄႈ။ ၼႆႉ ဢဝ်သဵင်ၼႆႉၵေႃႈလူင်းမႃးလႄႈ။ ႁိုဝ် ႁိုဝ်။ မၼ်းပဵၼ်ႁိုဝ်လႄႈ မၼ်းမႃးၽၢႆႇႁူဝ်ဝႅၼ်ႉၼၼ်ႉၼႃႇ။ တႃႇတေၵိၼ်ႁႃႉဝႃႈ ၵိၼ်ႁႃႉဝႃႈ သၽႃႇ။ ၼႆႉၶႃႈ လၢႆးၶုတ်းမႅင်းမၼ်း ၼႆႉၼႆႉ ပေႃးႁဵတ်းဢမ်ႇလႆႈၵိၼ်ၶႃႈ ပေႃးၸဝ်ႈမွင်မႅင် ပေႃးၸဝ်ႈႁႂ်ႈၽေႃးၵႃႈၶဝ် ၵိၼ်တၢမ်ႇလႆႈၵိၼ် ယင်းၵေႃႈယဝ်ႉ။ ဝႃႈပိူၼ်ႈယၢင်ႇၼၼ် လႆႈၵဵဝ်ႇ ဝႃႈပိူၼ်ႈယၢင်ႇၼၼ် ပိူၼ်ႈလႆႈ ၵမ်းၼႆႉ ၵမ်းၼႆႉၵေႃႈ ဝႃႈလႆႈဝႃႈ ၵႃႈၼၼ်ႉဝႃႈ ပေႃးၶိုၵ်ႉၶုတ်းၵႂႃႇလႃႈ။ တူၺ်းလႃႈ ၽၢႆႇၼႃႈတီႈၸႂ်ႁႅင်းလႄႈ တူၺ်းၼႆႉလႃႈ။ ပိုတ်ႇၵႂႃႇလီလီဢႃႈ ပေႃးဝႃႈၶုတ်းၼႆလီဢႃႈၼႆႉ မိူဝ်ႈပီႈႁူဝ်ၼႃႈႁဝ်းၸီႉလႃႈ ၸီႉၵႃႈၼၼ်ႉၵေႃႈ ပၢင်ႇၵႃႈၼၼ်ႉ ၵဵင်ႇၵႂႃႇ။ ပေႃးၶုတ်းပႃ ၸႂ်ၶုတ်းဢႃႈ။ မၼ်းၺႅၵ်ႈၼႃႇ လုင်းၼေႃႈ။ ဢဝ်ၼႄႇ။ မၼ်းၵၼ်ႈယၢဝ်းဢႃႈ။ မီးၼႆၼၼ်ႉ ဢၼ် ၵေႃႈၶုတ်းဢွၵ်ႇပၢႆႈၼႃႇ။ ၵူၺ်းႁႂ်ႈပဵၼ်ႁႂ်ႈၵႅၼ်ႇဢဝ်ၼၼ်ႉ ယင်းထႅင်ႈၼၼ်ႉ။ ၼႆႉ ၸႂ်ႈၶႃႈ။ တွင်ႈထွတ်ႇသိူဝ်ႈၶႃႈ။ ၼွင်ႉၶူၺ်လႄႈ ၸႂ်ႁႅင်းၼႃႇ။ မိတ်ႈၵေႃႈမီးၼူၼႆႉပႃႈ။ ၼွင်ႉၶူၺ် ဢဝ် မိတ်ႈ။ ၼၼ်ႉ ၼၼ်ႉ ၼၼ်ႉ။ ဢေႃႈ ပီႈ မိတ်ႈမူၺ်း။ မူၺ်းဢႃႈ။ ပဵၼ်ၵူၼ်းမူၺ်း။ မီးၼွင်ႉၶူၺ်လႄႈ ၸႂ်ႁႅင်းၸၢင်ႈႁိုဝ်သႃႇ။ ဢဝ်မူၺ်းၼႆႉႁႃႉ။ မူၺ်းမၼ်းၽၢႆ။ မိတ်ႈၵေႃႈမီးၼေႃႈ မိတ်ႈဢၼ်ၼၼ်ႉ။ မႃးမိတ်ႈဢႃႈ။ ၸွတ်ႇဝႆႉၵမ်း တေၶိုၼ်ႈမႃးထႅင်ႈၼိုင်ႈၵမ်း။ ၼႆႉ မၼ်းလႆႈၽၼ်းၽၵ်းမႆႉၼႆႉၼႆႉ။ ယႃႇပေဢဝ်မႃး မၼ်းၽၢႆ ယႃႇပေဢဝ်မႃး တီႈၵေႃႈ ၽၢႆဢႃႈ။ ဢဝ်ၶမ်းလူင်း ပိင်းငၢႆႈလႃႈ။